မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 20 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ရတ်ႉသျႃး လႄႈတင်း ယူႇၶရဵၼ်း ၼႆၶႃႈဢေႃႈ။ ရတ်ႉသျႃး သင်ႇႁႂ်ႈယႃႉလူႉ ၶိူင်ႈၵွင်ႈၵၢင်ႇ ယူႇၶရဵၼ်း ဝၢႆးသေ ပိုတ်းယိုဝ်း ၵၢၼ်တေႃႉသူင်ႇ ၶဝ်ႈၼမ်ႉတၢင်းၵိၼ် ရတ်ႉသျႃး ဝႃႈၸိူင်ႉၼင်ႇၼႆ။ ၽွင်းလူင်ၾၢႆႇၵႅတ်ႇၶႄ ရတ်ႉသျႃး လႆႈၸီႉသင်ႇႁႂ်ႈ ၽူႈၼမ်းၶႃႈၼေႃႈ တေဝႃႈ ၽူႈၵုမ်းသင်ႇၵၢၼ် ႁႂ်ႈယႃႉလူႉ မၢၵ်ႇမိတ်ႉသၢႆးယိုဝ်းၵႆ လႄႈ ၵွင်ႈလူင် ယူႇၶရဵၼ်းၼၼ်ႉ ဝႆႉပဵၼ်ပဝ်ႉမၢႆ ဢွၼ်တၢင်းသုတ်း ဝႃႈၸိူင်ႉၼင်ႇၼႆ။ ၶိူင်ႈၵွင်ႈၵၢင်ႇၸိူဝ်းၼႆႉ ပဵၼ်ၶိူင်ႈၵွင်ႈၵၢင်ႇ ဢၼ်မိူင်းဝၼ်းတူၵ်း သူင်ႇပၼ် ယူႇၶရဵၼ်း တႃႇဢဝ်မႃးၸႂ်ႉတိုဝ်း တိုၵ်းတေႃး ၼႂ်းၵၢၼ်တေႃႉသူင်ႇ ၶဝ်ႈၼမ်ႉတၢင်းၵိၼ် ရတ်ႉသျႃး။ လိူဝ်သေၼၼ်ႉ ယူႇၶရဵၼ်း ယင်းၸႂ်ႉတိုဝ်း ၶိူင်ႈၵွင်ႈၵၢင်ႇၸိူဝ်းၼႆႉ တိုၵ်းတေႃး ၼႂ်းမူႇၵူၼ်း ဢၼ်ယူႇၽၢႆႇတႂ်ႈၵုမ်းၵမ် ရတ်ႉသျႃး ၼႂ်းပွတ်းတွၼ်ႈ တွၼ်ႇပၢတ်ႉ လႄႈ တီႈၵဵပ်းမၢၵ်ႇၶဝ်ႈတဝ်ႈၼမ်ႉ တေႃႇထိုင် ယႃႉလူႉ သူၼ်ၶဝ်ႈၸုင်ႇ ၸိူဝ်းၼႆႉ ဝႃႈၸိူင်ႉၼႆ။ ဢမေႇရိၵၢၼ်ႇ လႄႈ မိူင်းဢူၺ်းလီ လႆႈသူင်ႇၶိူင်ႈၵွင်ႈၵၢင်ႇပၼ် တီႈယူႇၶရဵၼ်းၼၼ်ႉ မီးၵႃႈၶၼ် ၼပ်ႉႁူဝ်ႁဵင်လၢၼ်ႉ တေႃႇလႃႇဢမေႇရိၵၢၼ်ႇယဝ်ႉ။ တႄႇၸဵမ်မိူဝ်ႈ ရတ်ႉသျႃး ၶဝ်ႈတိုၵ်း ယူႇၶရဵၼ်း ၼႂ်းဝၼ်းထီႉ 24 လိူၼ်ထူၼ်ႈ 2 ပီ 2022 လႄႈ ယူႇၶရဵၼ်းၼႆႉၵေႃႈ ဢၢင်ႈထိုင်လွင်ႈဝႃႈ တေဢွင်ႇမၢၼ် ၼႂ်းၵၢၼ်တိုၵ်းတေႃးသိုၵ်း ၶွင်ရတ်ႉသျႃးၼႆယဝ်ႉလႄႈ ပဵၼ်ငဝ်ႈႁၢၵ်ႈ ဢၼ်ႁဵတ်းႁႂ်ႈ ရတ်ႉသျႃး မုင်ႈၼႃႈၶဝ်ႈတိုၵ်း ၶိူင်ႈၵွင်ႈၵၢင်ႇ မိူင်းဝၼ်းတူၵ်း ဢိၵ်ႇတင်း ၵၢဝ်ႇၼႄပၢႆး ယူႇၶရဵၼ်း ဢၼ်ၸႂ်ႉတိုဝ်း မၢၵ်ႇမိတ်ႉသၢႆးယိုဝ်းၵႆ ၶဝ်ႈၼႂ်းမူႇၽုင်ၵူၼ်း ၼႂ်းပွတ်းတွၼ်ႈ တွၼ်ႇပၢတ်ႉၼၼ်ႉ ဝႃႈၸိူင်ႉၼႆ။ ၵေႃႉပဵၼ်ၸွမ်ၸိုင်ႈၵဝ်ႇ ရတ်ႉသျႃး ပဵၼ်ပႃးဢူၺ်းၵေႃႉ ၸမ်ၸႂ်ၵၼ်တင်း ၸွမ်ၸိုင်ႈပူႇတိၼ်ႇၼၼ်ႉၵေႃႈ လႆႈပိုတ်ႇလၢတ်ႈၼႄဝႃႈ လွင်ႈဢၼ် ယူႇၶရဵၼ်း လႄႈ မႁႃႇဢမ်းၼၢတ်ႈ မိူင်းဝၼ်းတူၵ်း ဢမ်ႇယွမ်းႁပ်ႉ လွင်ႈဢုပ်ႉပိူင်ႇ ၼႂ်းပွတ်းတွၼ်ႈ ၶၢႆႇမီးယႃႇ ၶွင်ရတ်ႉသျႃးၼၼ်ႉ လၢတ်ႈဝႃႈ ပဵၼ်ၽေးပူၼ်ႉပႅၼ်လႄႈ ၼႆၼေႃႈ သင်ဝႃႈ မီးၵၢၼ်တိုၵ်းတေႃး ၶၢႆႇမီးယႃႇၼႆ တေမီးဝၼ်း ဢၼ်တေလႆႈဢဝ်တၢင်းၽိတ်းလႄႈ ႁွင်ႉၶိုၼ်ႈလုမ်းတြႃးယူႇ။ ၵဵဝ်ႇၵပ်းဝႆႉလွင်ႈၼႆႉ ၶဝ်ၵေႃႈ ဢမ်ႇလႆႈလၢတ်ႈၼႄ ႁူဝ်ယွႆႈမၼ်း ၸႅင်ႈလႅင်း ၵူၺ်းၵႃႈဝႃႈ ဢွၼ်ၼႃႈၼႆႉၵေႃႈၼႆ ယၢမ်ႈပၼ်ၾၢင်ႉထိုင် ဢမေႇရိၵၢၼ်ႇ ဢၼ်ၶတ်းၸႂ်ဢဝ်တၢင်းၽိတ်း မႁႃႇဢမ်းၼၢတ်ႈ ၼိဝ်းၶလီးယႃး မိူၼ်ၼင်ႇ ရတ်ႉသျႃး ဢၼ်ၶတ်းၸႂ်ဢဝ်တၢင်းၽိတ်း တေလႆႈဝႃႈ မိူၼ်ၼင်ႇ ရတ်ႉသျႃးၼၼ်ႉၶႃႈ တေႁဵတ်းႁႂ်ႈ မုၵ်ႉၽုင်ၵူၼ်း တူၵ်းယူႇၼႂ်းၽေးၶဵၼ် ဝႃႈၼႆ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ ပီႈၼွင်ႉၶႃႈ။ ႁပ်ႉထွမ်ႇယဝ်ႉ ပဵၼ်ၸိူင်ႉႁိုဝ်ပွင်ႇၵေႃႈ ပၼ်တၢင်းႁၼ်ထိုင်မႃးလႆႈ။ မိူၼ်သဵင်မၼ်းတေမေႃ သီႇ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 ၼႆ ပဵၼ်ၵမ်းပဵၼ်ၵမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈ တိုၵ်ႉဝူၼ်ႉတူၺ်းယူႇ မၼ်းတေပဵၼ်ယွၼ်ႉပိူဝ်ႈသင်ၼႆၶႃႈၼေႃႈ။ ၵေႃႈယိၼ်းၸူမ်း တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။